သုင်ၶႃႈၼႃႈ။ ဝၼ်းၼႆႉၶႃႈမႃးလဝ်ႈလၢတ်ႈၼႄ ၸိူင်ႉၼင်ႇ သတိပ်ႉ ၸွပ်ႉၶႃႈၼႃႈ။ သတိပ်ႉ ၸွပ်ႉ ပဵၼ်ၽူႈၶူင်သၢင်ႈ ဢၢႆႇၾူၼ်း ဢၢႆႇပႅတ်ႉ ပေႃးဝႃႈၵူၼ်းၵၢပ်ႈပၢၼ်တေႃႈလဵဝ်ၼႆႉ ပဵၼ်သူင်ႇၵၼ်ယိပ်း ဢၢႆႇၾူၼ်းၶႃႈၼႃႈ။ ၵမ်း ၵူၼ်းမိူင်းႁဝ်းသေဝႃႈ ၵူၼ်းမိူင်းပိူၼ်ႈသေဝႃႈ ၵူၼ်းၼႂ်းၵမ်ႇၽႃႇ ၵမ်ႈၼမ်မႃး ပေႃးဢၢႆႇၾူၼ်း ပိူၼ်ႈၵေႃႈႁူႉၸၵ်းမၼ်း တေဝႃႈ ၽႂ်ပဵၼ်ၵူၼ်းႁဵတ်းၼႆ ၵမ်ႈၼမ် မၢင်ၵေႃႉၵေႃႈဢမ်ႇႁူႉ တေဝႃႈႁူႉၵေႃႈၼမ် တင်းၼမ်ၶႃႈၼႃႈ။ တေဝႃႈမၢင်ၵေႃႉၵေႃႈပႆႇႁူႉၼႆ ၶႃႈမႃးလၢတ်ႈၼႂ်းပိုၼ်းၵေႃႈ တေဝႃႈၶႃႈမႃးလၢတ်ႈၼႂ်းတွၼ်ႈသွၼ် ဢၼ်လွင်ႈယႂ်ႇၶႃႈၼေႃႈ တွၼ်ႈသွၼ်ၶႃႈၼေႃႈ။ ယွၼ်ႉၶိုဝ်းၼႆ သတိပ်ႉ ၸွပ်ႉၼႆႉ တေပေႃးၶႂ်ႈႁူႉပိုၼ်းၼႆ ၶႃႈၼႄႉၼမ်း ဢၢၼ်ႇၼႂ်းပႃႉၽူႈဢမ်ႇယွမ်းၵၢၼ်သုမ်း ၼႂ်းၸၢတ်ႈပၢၼ် ပႃႉမၢႆ 2 ၶႃႈၼႃႈ။ ၶိင်းသိုဝ်ႈပိၼ်ႇတႅမ်ႈဝႆႉ ပႃႉမၢႆ 1 ပႃႉမၢႆ 2 ပႃႉမၢႆ 2 ၶႃႈၼေႃႈ။ တႄႇဝႃႈၼႆႉ လႆႈၶႃႈမႃးလၢတ်ႈၼႂ်းပိုၼ်း တေၶႂ်ႈလၢတ်ႈၵႂႃႇတွၼ်ႈသွၼ်ၼႃႈ။ သတိပ်ႉ ၸွပ်ႉၼႆႉ ပဵၼ်ၽူႈမၢၵ်ႈမီးၶႃႈၼႃႈ၊ ပဵၼ်ၽူႈၶူင်သၢင်ႈ ဢၢႆႇၾူၼ်း ဢၢႆႇပႅတ်ႉ ၸိူဝ်းၼႆႉၵေႃႈ ၶိုၼ်းမၢၵ်ႈမီးမႃးၶႃႈၼႃႈ၊ မၢၵ်ႈမီးမႃး ပဵၼ် 2000 လၢၼ်ႉ မိူဝ်ႈဢႃႇယု 56 ဢႃႈ။ တၢင်းမၢၵ်ႈမီးတေ 200 လၢၼ်ႉပၢႆပၢႆၶႃႈယဝ်ႉ၊ မွၵ်ႈ 200 လၢၼ်ႉပၢႆပၢႆၶႃႈၼေႃႈ။ ယဝ်ႉၵေႃႈ ဢႃႇယု 56 ယဝ်ႉၵေႃႈ မၼ်းၸၢႆးပဵၼ်ၵဵၼ်ႇသႃႇၶႃႈၼႃႈ၊ ၵဵၼ်ႇသႃႇတပ်ႉ ႁိုဝ်ဝႃႈ ၼၼ်ႉလႄႈ ၵဵၼ်ႇသႃႇ ယဝ်ႉပဵၼ်ၵဵၼ်ႇသႃႇတပ်ႉၶႃႈ၊ မၼ်းလႆႈၵဵၼ်ႇသႃႇတပ်ႉ ၼၼ်ႉၵေႃႈလႆႈပဵၼ်ၵဵၼ်ႇသႃႇပွတ်ႇ လႆႈပဵၼ်ၵဵၼ်ႇသႃႇပွတ်ႇၶႃႈၼႃႈ။ ၼၼ်ႉလႄႈ ပဵၼ်ၼၼ်ၵေႃႈဝႆႉၵွၼ်ႇၶႃႈ၊ ပေႃးဝႃႈမၼ်းပဵၼ်ၵဵၼ်ႇသႃႇ မၼ်းလႆႈၵႂႃႇၼွၼ်းတီႈႁူင်းယႃၶႃႈၼႃႈ။ မိူဝ်ႈၵႂႃႇလဵၼ်ႈ မိူဝ်ႈပဵၼ်ၵဵၼ်ႇသႃႇ ၵႂႃႇၼွၼ်းႁူင်းယႃၼၼ်ႉ တၢင်းဝူၼ်ႉဢၼ်ၸိူဝ်းၼႆႉၶဝ်ႈမႃးၶႃႈဝႃႈ မၼ်းဝႃႈ ပေႃးၼႂ်းသၢႆတႃၵူၼ်းတင်းၼမ်တႄႉၼႆဝႃႈ တေတူၺ်းႁၼ်ၶႃႈၼႆႉ ပဵၼ်ၽူႈမၢၵ်ႈမီး ဢၼ်မီးငိုၼ်းၶမ်းတင်းၼမ် ယဝ်ႉၵေႃႈ လႅပ်ႈၵျေႃႇၼႃႇၼႆဝႃႈ။ တီႈတႄႉယဝ်ႉၼႆဝႃႈ ၼႂ်းၸၢတ်ႈပၢၼ်ၵဝ်ၶႃႈၼႆႉၼႆဝႃႈ ဢမ်ႇတွၼ်ႈမီးတၢင်းသိူဝ်းၼမ် ၸိူင်ႉႁိုဝ်ဝႃႈ ဢမ်ႇတွၼ်ႈမီးတၢင်းသိူဝ်းၼမ်ၼမ် တၢင်းသိူဝ်းၼမ်ၼမ်ယိုင်ႈယႂ်ႇၸိူင်ႉၼၼ်သေပွၵ်ႈၼၼ်ႉ ၶႂ်ႈဝႃႈၼၼ်ၶႃႈၼေႃႈ။ ၼႂ်းၸၢတ်ႈပၢၼ် ဢမ်ႇတွၼ်ႈမီးလွင်ႈၸူမ်းသိူဝ်းၼမ်ၼမ်သေပွၵ်ႈ။ ယဝ်ႉၵေႃႈ မၼ်းၸၢႆးလၢတ်ႈဝႃႈ တီႈၼွၼ်းဢၼ်ၵႃႈၶၼ်ယႂ်ႇသေပိူၼ်ႈ ဢၼ်ၵႃႈၶၼ်ယႂ်ႇ ဢၼ်လမ်ႇလွင်ႈသေပိူၼ်ႈၼၼ်ႉၵေႃႈ ပဵၼ်ႁူင်းယႃတီႈၼိုင်ႈၼႆၶႃႈဝႃႈ။ ယဝ်ႉၵေႃႈ မိူဝ်ႈမၼ်းၸင်ႇဝႃႈ ၸမ်တၢႆ မိူဝ်ႈထႅင်ႈဝၼ်းသွင်ဝၼ်းၼႆၶႃႈၼေႃႈ။ မွၵ်ႈၼၼ်ႉ တၢင်းဝူၼ်ႉၸိူဝ်းၼႆႉၶဝ်ႈမႃး မၼ်းတၢင်းဝူၼ်ႉထိုင်ၼႆႉ မၼ်းဝႃႈ ၵူၼ်း ဢမ်ႇဝႃႈၼႆဝႃႈ ဢမ်ႇဝႃႈႁဝ်းတေသိုဝ်ႉ ၵေႃႈ ဢွမ်မွင်း ဢၼ် 5 လၢၼ်ႉၵေႃႈယဝ်ႉ ဢမ်ႇၼၼ် 50000 ဢမ်ႇၼၼ် 5000 ၵေႃႈယႃႇၼႆဝႃႈ ယင်း တၢင်းၵႂႃႇဝႆးလႄႈ တူင်ႈၶၢဝ်းယၢမ်းမၼ်းတႄႉ ဢမ်ႇပိူင်ႈၵၼ်မိူၼ်ၵၼ်ၵူၺ်းၼႆၶႃႈ။ ၼႆႉမၢႆၼိုင်ႈၶႃႈၼႃႈ။ မၢႆသွင်ၼႆႉသမ်ႉ ဢမ်ႇဝႃႈႁဝ်းတေသိုဝ်ႉဢႅပ်ႇငိုၼ်း ဢၼ် 5 လၢၼ်ႉၵေႃႈယဝ်ႉ ဢၼ် 50000 ဢၼ် 5000 ဢၼ်ၼိုင်ႈ ဢၼ် 500 ၵေႃႈယႃႇၼႆဝႃႈ ငိုၼ်းၼႂ်းၵပဝ်ႇႁဝ်းၼၼ်ႉ ဢမ်ႇတိူဝ်းတွၼ်းမႃးလႄႈ ဢမ်ႇယွမ်းၵႂႃႇၶႃႈ။ ပေႃးႁဝ်းဢမ်ႇၸႂ်ႉဢမ်ႇၸၢႆႇၶႃႈ။ မၢႆသွင်ၶႃႈၼႃႈ။ မၢႆသၢမ်ၼႆႉသမ်ႉ ဢမ်ႇဝႃႈႁဝ်းတေ ၼႆႉၶႃႈၼႃႈ ၵမ်းၼႆႉ ဢမ်ႇဝႃႈႁဝ်းတေသိုဝ်ႉလဝ်ႈ သိုဝ်ႉၵိၼ်လဝ်ႈၶႃႈၼႃႈ သိုဝ်ႉၵိၼ်လဝ်ႈ သိုဝ်ႉၵိၼ်ဝေးၸိူင်ႉၼႆၶႃႈၼေႃႈ သိုဝ်ႉၵိၼ်လဝ်ႈ တဝ်ႈ 50000 ၵေႃႈယဝ်ႉ ႁိုဝ်ဝႃႈ တဝ်ႈ 5000 တဝ်ႈ 3000 ၵေႃႈယႃႇ ပေႃးဝႃႈမဝ်းတႄႉ ပႆထႃႈလဵဝ်ၵၼ်ယူႇတီႈၶႃႈၼႃႈ။ ၸင်ႇဝႃႈ ပေႃးမဝ်းမႃးၼႆ မၼ်းၸင်ႇႁိုဝ် ၵၢၼ်မိူၼ်မူမိူၼ်မႃၵေႃႈ ၸၢင်ႈပဵၼ်ၶႃႈၼႃႈ။ ၵေႃႈၶႂ်ႈမိူၼ်ဢၼ်လႃႈသိုဝ်ႈသိုဝ်ႈ ၵေႃႈမိူၼ်လၢႆးမဝ်းမႃးလႆႈမိူၼ်ၵၼ် မိူၼ်ၵၼ်ၼၼ်ႉၶႃႈၼႃႈ ၶႂ်ႈမိူၼ်ၼၼ်။ ၵမ်းၼႆႉ မၼ်းၸၢႆး မၼ်းဝႃႈ တၢင်းသိူဝ်းၽၢႆႇၼႂ်းၼၼ်ႉ ဢမ်ႇလႆႈဝတ်ႉတီႈၶူဝ်းၶွင်ၶႃႈ။ လႄႈၵေႃႈ ပိၵ်ႉသမ်ႉဝႃႈ ႁဝ်းတေသိုဝ်ႉႁိူဝ်းမိၼ် ၸၼ်ႉႁိူဝ်းမိၼ် ၾိူတ်ႉၶလၢတ်ႉၼႆႉ ၶႂ်ႈဝႃႈ ၸၼ်ႉၶိုၵ်ႉၶႅမ်ႉၶႃႈၼႃႈ။ ၸၼ်ႉ ၶႃႈ ပေႃးၶႃႈလၢတ်ႈၽိတ်းၵေႃႈ ၶွမ်းမႅၼ်ႉၶႃႈၼႃႈ ဝႃႈၾိူတ်ႉၶလၢတ်ႉၼႆႉၶႃႈယဝ်ႉ။ ဝႃႈယင်းၶႃႈၵေႃႈ ဢမ်ႇတွင်းဢမ်ႇႁူႉၼေႃႈ။ ပေႃးဝႃႈလႃႈသိုဝ်ႈသိုဝ်ႈၵေႃႈ ႁိူဝ်းမိၼ်ၸၼ်ႉၶိုၵ်ႉၶႅမ်ႉၵေႃႈယဝ်ႉ ႁိုဝ်ဝႃႈ ၸၼ်ႉယူဝ်းယူဝ်းၵေႃႈယဝ်ႉ ပေႃးဝႃႈႁဝ်းမဝ်း ဢမ်ႇၸႂ်ႈ ပေႃးဝႃႈႁိူဝ်းမိၼ်တူၵ်းမႃးတႄႉ တၢႆမိူၼ်ၵၼ်ၶႃႈ တၢႆမိူၼ်ၵၼ်။ ဢမ်ႇဝႃႈတေသိုဝ်ႉ 5 လၢၼ်ႉ ႁဝ်းတေသိုဝ်ႉတီႈၼင်ႈၶိုၵ်ႉၶႅမ်ႉ ႁိုဝ်ဝႃႈ ၸၼ်ႉယူဝ်းယူဝ်းမႃး ပေႃးႁိူဝ်းမိၼ်တူၵ်း ပဵၼ်ၽေးၵိုင်ႉၵၢင်ႉ တၢႆမိူၼ်ၵၼ်ၶႃႈ။ ဢၼ်မႃး ဢၼ်ၶႃႈလၢတ်ႈမႃး ဢၼ်တေႃႇၶႃႈ ဢၼ်ၶႃႈလၢတ်ႈၸိူဝ်းၼႆႉ ဢမ်ႇလႆႈမၢႆထိုင်ဝႃႈ ငိုၼ်းဢမ်ႇလီၶႃႈၼႃႈ လီဢေႃႈငိုၼ်း။ တႄႇဝႃႈ ဢၼ်လွင်ႈယႂ်ႇသေငိုၼ်းၼၼ်ႉ လွင်ႈယႂ်ႇသေငိုၼ်းၵေႃႈ ဢမ်ႇဝႃႈၶႃႈၼႃႈ။ တႄႇဝႃႈ ဢၼ်လွင်ႈယႂ်ႇတႄႉတႄႉၼၼ်ႉ မၼ်းမီးသွင်သၢမ်လွင်ႈၶႃႈၼႃႈ။ မၼ်းတေမီးမွၵ်ႈႁႃႈလွင်ႈၼႆႉ ဢၼ်သတိၸွပ်ႈလၢတ်ႈလႆႈၶႃႈၼႃႈ။ တႄႇဝႃႈ ၶႃႈတေ ၶၼ်ႈတွၼ်ႈသွင်သၢမ်လွင်ႈ ၶႃႈၵေႃႈတေမႃးလၢတ်ႈသွင်သၢမ်လွင်ႈၼႆႉ။ ၼိုင်ႈ လႆႈဝႃႈပဵၼ်ၵၢၼ်ၽၵ်ႉၽွၼ်ႇ ၵၢၼ်လိုဝ်ႈႁိူဝ်ႉယွၼ်ႇၸႂ်ၶႃႈၼႃႈ ၼိုင်ႈ။ မၢႆသွင်ၼႆႉ ပဵၼ်သၢႆလႅင်းလႅတ်ႇၶႃႈ ၸိူင်ႉႁိုဝ်ၼႆ ႁဝ်းပဵၼ်ၵူၼ်းၼႆႉ မိူၼ်ၼင်ႇၵူၼ်းတူၵ်းၶွၵ်ႈၼႃႇၶႃႈ။ မၢင်ၵေႃႉၵေႃႈ ဢမ်ႇႁၼ်သၢႆလႅင်းလႅတ်ႇၼၼ်ႉၼႆ ၸိူင်ႉၼႆ မၼ်းၵေႃႈ ပိူၼ်ႈဢဝ်ၵူၺ်းၶႃႈ။ မၢႆသွင် မၢႆသၢမ်မႃးၼႆႉ ပဵၼ် တူၺ်းထိုင်ပၢႆးယူႇလီၶႃႈ။ တူၺ်းထိုင်ပၢႆးယူႇလီ ၵၢၼ်တူၺ်းထိုင်ပၢႆးယူႇလီ လွင်ႈယႂ်ႇၶႃႈၼႃႇ။ သူမ်မုတ်ႉဝႃႈ မိူၼ်ၸိူင်ႉဝႃႈ ႁဝ်းၶႃႈၼေႃႈ ႁဝ်းပဵၼ်ၽူႈမၢၵ်ႈမီး ဢၼ်လၢၼ်ႉဢၼ်မိုၼ်ႇသေတႃႉၵေႃႈၶႃႈၼႃႇ။ မိူၼ်ၸိူင်ႉဝႃႈ မိူဝ်ႈႁဝ်းၼုမ်ႇၼႆႉၶႃႈ ႁဝ်းၵေႃႈၸႂ်ႁႃငိုၼ်း ၵေႃႈႁၼ်လီ ႁၼ်လီမူတ်း ႁဝ်းၵေႃႈၸႂ်ႁႃငိုၼ်းၼမ်ၼမ်ၶႃႈၼေႃႈ။ ၵေႃႈႁဝ်းၵေႃႈၸႂ်ႁႃငိုၼ်းတီႈထိုင်မွၵ်ႈဢသၢၵ်ႈ 40 မႃးၼႆႉ ႁဝ်းသမ်ႉဢမ်ႇတူၺ်းထိုင်ပၢႆးယူႇလီၶႃႈ။ ၶတ်းၸႂ်ႁႃငိုၼ်း ႁႃငိုၼ်း ၶႃႈယၢမ်းၼွၼ်းတဵမ်ထူၼ်ႈၼႆ ဢဝ်ပၢႆးယူႇလီလူႉၶႃႈၼႃႇ။ ပေႃးဝႃႈၶဝ်တိုၵ်ႉလဵၵ်ႉ တေႃႈလဵဝ် ႁႅင်းတိုၵ်ႉၶၢမ်ႇတူဝ်တိုၵ်ႉမီးၶႃႈ ပဵၼ်ၶႃႈ။ တေႃႈပေႃးဝႃႈႁဝ်းယႂ်ႇမႃးၵႃႈသုင်ထဝ်ႈမႃးၼႆႉ ႁႅင်းၶၢမ်ႇတူဝ်မီးၶႃႈ။ တေႁဵတ်းႁႂ်ႈႁဝ်း ၸဵမ်သၢႆတႃ ၵူႈမဵဝ်း ၵူႈလွၵ်းၵူႈလွင်ႈ တေယွပ်ႈယွမ်းၶႃႈ။ ယဝ်ႉၵေႃႈ ႁဵတ်းႁႂ်ႈႁဝ်းပဵၼ်တၢင်းပဵၼ်ၼႃႇ။ ပေႃးပဵၼ်တၢင်းပဵၼ်ၵေႃႈ လႆႈၵႂႃႇၼွၼ်းႁူင်းယႃၶႃႈ။ ငိုၼ်းဢၼ်ႁဝ်းႁႃမႃး 30 40 50 ပီၵေႃႈ ၶိုၼ်းလႆႈဢဝ်ၵႂႃႇၸႂ်ႉၸၢႆႇ ၼႂ်းႁူင်းယႃ ၵႆၵႂႃႇၼွၼ်းတီႈႁူင်းယႃ တေႃႇထိုင်ပေႃးတၢႆၼႆႉ ဝူၼ်ႉလႆႈၶႃႈ မၼ်းဢမ်ႇၶုမ်ႉဢိတ်းၶႃႈ။ မိူၼ်တင်းႁဝ်းႁႃငိုၼ်းတင်းၸူဝ်ႈၸၢတ်ႈပၢၼ်ၼႆႉ ၵႂႃႇၸႂ်ႉတီႈႁူင်းယႃၶႃႈ ပေႃးမိူၼ်ၼၼ် ဢမ်ႇသုမ်းၶႃႈ ဢမ်ႇၶုမ်ႉၶႃႈၼႃႇ။ ယွၼ်ႉၼၼ်လႄႈ မိူဝ်ႈႁဝ်းတိုၵ်ႉၼုမ်ႇ တိုၵ်ႉႁဵတ်းႁႃလႆႈၼႆႉ ႁႂ်ႈတူၺ်းထိုင်ပၢႆးယူႇလီၽွင်ႈၶႃႈ။ ၼႆႉ တီႈၼႆႈ ဢမ်ႇလႆႈမၢႆထိုင်ဝႃႈ ငိုၼ်းလွင်ႈယႂ်ႇၶႃႈၼႃႇ၊ လွင်ႈယႂ်ႇ တေဝႃႈ ႁႂ်ႈတူၺ်းထိုင်ပၢႆးယူႇလီၽွင်ႈ ႁႂ်ႈၼွၼ်းဢိမ်ႇဢိမ်ႇ ၵူႈလွင်ႈၵူႈလွင်ႈၼေႃႈ။ ယဝ်ႉၵေႃႈ ၸိူဝ်းၸွပ်ႈတေလၢတ်ႈဝႆႉ ထႅင်ႈမွၵ်ႈသီႇၶေႃႈႁႃႈၶေႃႈၼႃႇၶႃႈ၊ တေဝႃႈ ၶႃႈတေမႃး သၢမ်ၶေႃႈသီႇၶေႃႈၼေႃႈ။ မၢႆၼိုင်ႈ မၼ်းဝႃႈ ပေႃးသွၼ်လုၵ်ႈသွၼ်လၢင်းၶႃႈၼႃႇ ယႃႇပေသွၼ်လွင်ႈႁႃ ၵၼ်ႇတေႃးၶႃႈၼႃႇ၊ ယႃႇပေသွၼ်လွင်ႈႁႃငိုၼ်းၵူၺ်းၶႃႈၼေႃႈ၊ ႁႂ်ႈသွၼ်ပၼ်ပႃးလွင်ႈၶဝ် ၸိူင်ႉႁိုဝ် ႁႂ်ႈမေႃႁႃတၢင်းသိူဝ်း ႁႂ်ႈမေႃႁႃတၢင်းမူၼ်ႈသိူဝ်း တႃႇတူဝ်ၸဝ်ႈၵဝ်ႇၽွင်ႈ ၸိူင်ႉၼၼ်ၼႃႇ ၸိူင်ႉၼၼ်ၶႃႈၼေႃႈ။ ယႃႇပေႁႃၵုမ်ႇႁႃငိုၼ်းၵူၺ်း ႁႃတၢင်းမူၼ်ႈသိူဝ်း ၶဝ်ဝႃႈၼႆႉ မၼ်းၸႂ်ႈဝႃႈ ၵႂႃႇယူႇၼႂ်းၽပ်ႉ ၼႂ်းၽပ်ႉ ၸိူင်ႉၼၼ်ၶႃႈၼႃႇ။ ပေႃးဝႃႈႁႃ ဢၼ်လႂ် ၵိၼ်လႆႈတၢင်းၵိၼ် တၢင်းၵိၼ်လီဢလွႆႇႁႃႉ လႆႈၵႂႃႇလႄႇတီႈၼၼ်ႈတီႈၼႆႈ ၸႂ်ႉၸၢတ်ႈပၢၼ်ၼင်ႇၼၼ် မီး ႁႂ်ႈမီးတၢင်းသိူဝ်းၶႃႈၼႃႇ ၸိူင်ႉၼၼ်ၶႃႈၼႃႇ။ ၸႂ်ႉပၢၼ်ႁႂ်ႈမီးတၢင်းသိူဝ်း။ မၢႆသွင်ၼႆႉ ပဵၼ်ၸိူင်ႉဝႃႈ မၢႆသွင်ၶႃႈၼႃႇ ပဵၼ် ယၢင်ႇၶဝ်ၼႃႇ ၶဝ်ၵေႃႈဝႃႈ မၢႆသွင်ၼႆႉ ၵမ်းၶႃႈၼႃႇ ယွၼ်းတူၺ်းၼႂ်းၽူၼ်းၶႃႈ ၵမ်း ဝႃႈၶႃႈ မၢႆသွင် ဢေႃႈ မၢႆသွင်ၼႆႉ ၵိၼ်ၶဝ်ႈၽၵ်းႁႂ်ႈပဵၼ်ယႃၶႃႈဝႃႈ။ ပေႃးၵိၼ်ၶဝ်ႈၽၵ်းႁႂ်ႈပဵၼ်ယႃ ပေႃးဝၢႆးလိုၼ်းမႃး ဢသၢၵ်ႈႁဝ်း ဢႃႇယုႁဝ်း 40 50 မႃး ႁဝ်းတေဢမ်ႇလႆႈၵိၼ်ယႃပဵၼ်ဢႃႁၢၼ်ၶႃႈၼႃႇ။ မိူၼ်ႁိုဝ်ၼႆ မိူၼ်ၼင်ႇဝႃႈ ႁဝ်းၵိၼ်တေႃႈလဵဝ် ႁဝ်းတိုၵ်ႉၼုမ်ႇ တိုၵ်ႉၼုမ်ႇ တိုၵ်ႉမီးဢဵၼ်မီးႁႅင်းၶႃႈၼႃႇ။ ႁဝ်းၵိၼ်တၢင်းၵိၼ် ဢမ်ႇမႅၼ်ႈပၢႆးယူႇလီ ၵႃႈၵိၼ်ၼမ်ႉဢလူမ်းဢႃႇ ၵူႈမဵဝ်းမဵဝ်းၶႃႈၼႃႇ ၵိၼ်ဢမ်ႇမႅၼ်ႈပၢႆးယူႇလီ ဢၼ်ၸၢင်ႈတိုၵ်ႉၶဝ်ႈပၢႆးယူႇလီၶႃႈၼႃႇ။ တေႃႈလဵဝ်ႁဝ်းၼႆႉ မီးဢဵၼ်မီးႁႅင်းၵေႃႈ ဢမ်ႇပႆႇ တေပေႃးထဝ်ႈမႃးၵေႃႈ မၼ်းၸၢင်ႈတုမ်ႉတိူဝ်ႉၶႃႈၼႃႇ။ ၸိူင်ႉၼၼ် ယႃႇပေၵိၼ်ၸိူင်ႉ ၵိၼ်ဢမ်ႇမႅၼ်ႈပၢႆးယူႇလီၼမ်ၶႃႈၼႃႇ။ ၵိၼ်ဢၼ်မႅၼ်ႈပၢႆးယူႇလီၽွင်ႈ မိူၼ်ၼင်ႇ ပရူဝ်ႇတိၼ်း ပရူဝ်ႇတိၼ်းၶဝ် ၸိူင်ႉၼႆ ပရူဝ်ႇတိၼ်းၶဝ်ဝႃႈ ၽၵ်း ယိၼၢင်းၶဵဝ် မၢင်မဵဝ်း မၢင်မဵဝ်းၶႃႈၼေႃႈ ႁႂ်ႈၸႂ်ႉသုၶၽၢပ်ႈၶႅင်ၼႃႇ ႁႂ်ႈလႆႈတူဝ်ႁဝ်းမီးဢဵၼ်မီးႁႅင်းၽွင်ႈ ၸိူင်ႉၼၼ်ၼေႃႈ။ ပေႃးမိူၼ်ၼၼ် ပေႃးၵိၼ်ပၼ်ၸိူင်ႉၼၼ် ပေႃးႁဝ်းထဝ်ႈမႃး ႁဝ်းၵႄႇထဝ်ႈမႃး ႁဝ်းတေ ယဵမ်ႇပေႃးလႆႈၵိၼ်ယႃပဵၼ် တၢင်ႇဢႃႁၢၼ် တၢင်ႇၶဝ်ႈ တီႈဝႃႈၵေႃႉၵူၼ်းထဝ်ႈၶႃႈ ဢႃႇယု 50 50 ၼႆႉ ပေႃးၵိၼ်ၶဝ်ႈယဝ်ႉ လႆႈၵိၼ်ယႃ ၵိၼ်ၶဝ်ႈယဝ်ႉ ၵိၼ်ယႃ ၵူႈဝၼ်းၵူႈဝၼ်း ၸိူင်ႉၼၼ်ၶႃႈ။ ၵမ်းၵႃႈယႃဝႃႈ ၵႃႈၶဝ်ႈ ၵူၼ်းၼၼ်ႉ ၸိူင်ႉၼၼ်ၶႃႈၼေႃႈ။ မၢႆသွင် ၵမ်းၼႆႉၵႂႃႇတီႈမၢႆသၢမ်ၶႃႈၼႃႇ။ ပေႃးဝႃႈၶႃႈၵေႃႈ ဢမ်ႇတွင်းလီ ၶႂ်ႈဝႃႈတူၺ်းၼႂ်းၽူၼ်းၶႃႈၵေႃႈ ဢၼ်တေႃႇၶႃႈၼႃႇ။ မၢႆသၢမ်ၼႆႉၶႃႈၼႃႇ ၶႂ်ႈတႅမ်ႈဝႆႉၼႆႉ မၢႆသၢမ်ၼႆႉ မၢႆသၢမ်ၶႃႈၼႃႇ။ ပေႃးၶႂ်ႈပႆဝႆးၶႃႈ ပေႃးၶႂ်ႈပႆဝႆး ၶႂ်ႈၵႂႃႇဝႆးၼႆႉ ႁႂ်ႈၵႂႃႇၵေႃႉ ႁႂ်ႈပႆၵေႃႉလဵဝ် ႁႂ်ႈပႆၵူၼ်းလဵဝ်ၶႃႈၼေႃႈ ႁႂ်ႈၵႂႃႇၵေႃႉလဵဝ်ၶႃႈ။ တေဝႃႈ ပေႃးၶႂ်ႈၵႂႃႇႁႂ်ႈထိုင် ၶႂ်ႈ ၸိူင်ႉ ပေႃးၶႂ်ႈၵႂႃႇႁႂ်ႈထိုင်ယိူင်းမၢႆ ၵႂႃႇ ႁႂ်ႈၵႂႃႇလႆႈၵႆၸိူင်ႉၼၼ်ၼေႃႈ။ ႁႂ်ႈၵႂႃႇထိုင်ယိူင်းမၢႆလႄႈ ႁႂ်ႈၵႂႃႇလႆႈၵႆၼႃႇ ၵႂႃႇၸွမ်းၵူၼ်းသွင်သၢမ်ၵေႃႉ ၵႂႃႇၸွမ်းတႆးၵေႃႉတူၺ်းသေၼေႃႈ။ ပေႃးလၢတ်ႈသိုဝ်ႈသိုဝ်ႈ ဢမ်ႇၸႂ်ႈဝႃႈ ပေႃးၶႂ်ႈၵႂႃႇဝႆးၼႆ ႁဝ်းတေလႆႈၵႂႃႇၼိုင်ႈၵေႃႉၶႃႈ။ တေဝႃႈ ပေႃးၶႂ်ႈၵႂႃႇလႆႈယၢဝ်း ၵႂႃႇလႆႈၶၢဝ်းႁိုင်ၼႆ ႁဝ်းတေလႆႈၵႂႃႇၸွမ်းဢူၺ်းၵေႃႉဢူၺ်းသေၶႃႈ။ ဢမ်ႇၸႂ်ႈဝႃႈ ၵႂႃႇၵေႃႉလဵဝ်ၵႂႃႇ ႁဵတ်းၵေႃႉလဵဝ် ႁဵတ်းၵၢၼ်ပၢႆးမၢၵ်ႈမီးၵေႃႈယဝ်ႉ ႁဵတ်းသင်ၵေႃႈယဝ်ႉ ႁဵတ်းၵေႃႉလဵဝ် မၼ်းၼၼ်ႉၶႃႈ တေလႆႈႁဵတ်းၸွမ်းၸုမ်း မူႇၸုမ်း မႃးၸုင်ၸၼ်ၵၼ်ၶိုၼ်းၶႃႈ။ ၼၼ်ႉၶႃႈ ဢၼ်ၶႃႈလၢတ်ႈမႃးၸိူဝ်းၼႆႉၵေႃႈ ဢိင်ၼႂ်းပၢပ်ႈၼႆႉၶႃႈၼႃႇ၊ ဢိင်ၼႂ်းပၢပ်ႈၼႆႉၵမ်ႈၽွင်ႈၵေႃႈ ၶႃႈတေဢဝ်ၼႂ်းယူႇထုပ်ႉၽွင်ႈ ၶႃႈၼေႃႈ။ ဢူဝ်ႇၶေႇၶႃႈ ယင်းၼႆၵေႃႈ ၸိူင်ႉၼၼ်ၼႃႇ ၵေႃႈထူပ်းၵၼ်မႂ်ႇ။